မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၶႃႈ။ ႁဝ်းမႃးလဵပ်ႈႁဵၼ်းၵႂၢမ်းထႆး လိၵ်ႈထႆး ၸွမ်းၵၼ်ထႅင်ႈၶႃႈ။ ဝၼ်း လိူၼ် ပီ လိူၼ်ၸဵင် လိူၼ်ၵမ် တေႃႇထိုင်လိူၼ် 12 ၵႂၢမ်းထႆး တေႁွင်ႉဝႃႈၸိူင်ႉႁိုဝ်ၼႆ ႁဝ်းမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈ။ มกราคม มกราคม လိူၼ်ၸဵင် ၼၼ်ႉၵေႃႈႁွင်ႉလိူၼ်ၼိုင်ႈၼႆၶႃႈၼေႃႈ။ กุมภาพันธ์ กุมภาพันธ์ လိူၼ်ၵမ် လိူၼ်ၵမ် ဢၼ်ၼၼ်ႉၵေႃႈႁွင်ႉလိူၼ်သွင်ၶႃႈ။ มีนาคม มีนาคม လိူၼ်သၢမ် လိူၼ်သၢမ်။ เมษายน เมษายน လိူၼ်သီႇ လိူၼ်သီႇ။ พฤษภาคม พฤษภาคม လိူၼ်ႁႃႈ လိူၼ်ႁႃႈ။ มิถุนายน มิถุนายน လိူၼ်ႁူၵ်း လိူၼ်ႁူၵ်း။ กรกฎาคม กรกฎาคม လိူၼ်ၸဵတ်း လိူၼ်ၸဵတ်း။ สิงหาคม สิงหาคม လိူၼ်ပႅတ်ႇ လိူၼ်ပႅတ်ႇ။ กันยายน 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 လိူၼ်ၵဝ်ႈ လိူၼ်ၵဝ်ႈ။ ตุลาคม ตุลาคม လိူၼ် 10 လိူၼ် 10။ พฤศจิกายน พฤศจิกายน လိူၼ် 11 လိူၼ် 11။ ธันวาคม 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 လိူၼ် 12 လိူၼ် 12။ ဢေႃႈၶႃႈ ၸွင်ႇမၼ်းမိူၼ်ၵၼ်ၶႃႈ ၸွင်ႇမၼ်းပိူင်ႈၵၼ်ၶႃႈ ပိူင်ႈၵၼ်ၵႅမ်ႈၼႃႇၼေႃႈ ပီႈၼွင်ႉၶဝ် မိူၼ်ၵၼ်သေဢိတ်းၶႃႈ။ ႁဝ်းမႃးၸၢမ်းႁေႃးတူၺ်းသင်ပႅၼ်ႇၶႃႈ ပီႈၼွင်ႉၶဝ်။ มกราคม กุมภาพันธ์ มีนาคม เมษายน พฤษภาคม มิถุนายน มิถุนายน กรกฎาคม สิงหาคม กันยายน ตุลาคม พฤศจิกายน ธันวาคม ธันวาคม ဢေႃႈၶႃႈ သဵင်မၼ်းတႄႉ တေမွၵ်ႈၵႃႈၼႆႉၶႃႈ။ ႁႂ်ႈမၼ်းပီႈမိူၼ်ၵူၼ်းထႆးၶဝ်တႄႉ တေဢမ်ႇပီႈၼင်ႇၵဝ်ႇၶႃႈၼေႃႈ။ ႁႂ်ႈမၼ်းမိူၼ်ဢိတ်းၵေႃႈ ပေႃးယဝ်ႉၶႃႈၼေႃႈ။ ႁဝ်းမႃးတူၺ်းၽၢႆႇလိၵ်ႈဢင်းၵိတ်ႉၼႆႉၶႃႈၼေႃႈ။ သဵင်မၼ်းတေမိူၼ်ၸိူင်ႉႁိုဝ်ၼႆၶႃႈ။ ႁဝ်းမႃးဢၢၼ်ႇတူၺ်းၸွမ်းၵၼ်ၶႃႈ။ January January ဢၼ်ၼၼ်ႉၵေႃႈ ႁွင်ႉဝႃႈ ဢိူဝ်ႇ ၼႆၶႃႈၼေႃႈ။ တူဝ်ၼႆႉၼေႃႈ ဢေႇၵေႃႈလႆႈ ဢိူဝ်ႇၵေႃႈလႆႈၶႃႈ။ January January February February March March April April May May June June လိူၼ်ၸဵင်ၶႃႈၼေႃႈ။ ဢၼ်ၵေႃႈ ႁွင်ႉလိူၼ်ၼိုင်ႈၶႃႈ။ January January လိူၼ်သွင် ၼၼ်ႉၵေႃႈ ႁွင်ႉလိူၼ်ၵမ်ၶႃႈ။ February February လိူၼ်သၢမ်။ March March လိူၼ်သီႇ။ April April လိူၼ်ႁႃႈ။ May May လိူၼ်ႁူၵ်း။ June June July July August August September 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 October October November November December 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 လိူၼ်ၸဵတ်း လိူၼ်ၸဵတ်း July July လိူၼ်ပႅတ်ႇ August August လိူၼ်ၵဝ်ႈ September September လိူၼ် 10 October October လိူၼ် 11 လိူၼ် 11 November November လိူၼ် 12 လိူၼ် 12 December December ဢေႃႈၶႃႈ။ သဵင်မၼ်းတႄႉ တေမီးမွၵ်ႈၵႃႈၼႆႉၶႃႈၼေႃႈ။ ႁႂ်ႈမၼ်းပီႇမိူၼ်ၸဝ်ႈၵွင်ႈၽႃႇသႃႇၶဝ်တႄႉ တေဢမ်ႇပီႇၵႂႃႇၶႃႈ ပီႈၼွင်ႉၶဝ်။ ႁႂ်ႈမၼ်းမိူၼ်ဢိတ်းၵေႃႈ ပေႃးယဝ်ႉၶႃႈၼေႃႈ ပီႈၼွင်ႉၶဝ်။ ဢေႃႈၶႃႈ တွၼ်ႈတႃႇပုၵ်ႈၼႆႉတႄႉ ဢဝ်မွၵ်ႈၵႃႈၼႆႉၵွၼ်ႇၶႃႈ။ မႂ်ႇသုင်တင်းသဵင်ႈၶႃႈ။